ၶႅင်လႃႇလႃႇ။ ၵေႃႈပဵၼ်ၵူၼ်း လၢတ်ႈၵႂၢမ်းတႆးႁဝ်းလႄႈယႃႇဢၢႆ ၵွပ်ႈတႆးၵေႃႈပဵၼ်ၵူၼ်း တႃႇယႃႇမႂ်ႇသုင်ၸိုင်ႈတႆး တေလႆႈမီး ၸႂ်ၶိူဝ်းတႆး တႃႇယႃႇမႂ်ႇသုင် ႁႂ်ႈပိူၼ်ႈဝႃႈတႆး မိူၼ်ဢွၼ်တၢင်းလႃႈ ဢဵၼ်ဢၼ်ၼႂ်းၸႂ်ယူႇၵႂႃႇတႃႇသေႇ ၶိူဝ်းတႆးမိူင်းတႆး ႁႂ်ႈပိူၼ်ႈႁၢႆလၢႆ ပေႃးဝႃႈတႆးၵေႃႉၼိုင်ႈ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ။ ၼုင်ႈၶူဝ်းတႆးႁဝ်းလႄႈ ဢမ်ႇသင်ၵေႃႈ ႁဝ်းပဵၼ်တႆး လၢတ်ႈၵႂၢမ်းတႆးႁဝ်းလႄႈ ဢမ်ႇသင်ၵေႃႈ ႁဝ်းပဵၼ်တႆး ယူႇၵႂႃႇယူႇၶွင်ဢဝ် ပိူၼ်ႈဢၼ်ပႅတ်ႈတႆး ၸႂ်ၶိူဝ်းတႆး ယူႇၵႂႃႇယူႇၶွင် တေတၢႆႁၢႆၸွမ်းပီလႂ်ပီၼၼ်ႉၵႂႃႇ ပေႃးတႆးႁဝ်းတေၵုမ်းယူႇမိူၼ်ၼႆ ၶိူဝ်းတႆးမိူင်းတႆး တေတၢႆတေႁၢႆ ပေႃးဝႃႈတႆးၵေႃႉၼိုင်ႈ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ။ ၼုင်ႈၶူဝ်းတႆးႁဝ်းလႄႈ ယႃႇဢၢႆ ၵွပ်ႈတႆးၵေႃႈပဵၼ်ၵူၼ်း လၢတ်ႈၵႂၢမ်းတႆးႁဝ်းလႄႈ ယႃႇဢၢႆ ၵွပ်ႈတႆးၵေႃႈပဵၼ်ၵူၼ်း တႃႇယႃႇမႂ်ႇသုင်ၸိုင်ႈတႆး တေလႆႈမီး ၸႂ်ၶိူဝ်းတႆး တႃႇယႃႇမႂ်ႇသုင် ႁႂ်ႈပိူၼ်ႈဝႃႈတႆး မိူၼ်ဢွၼ်တၢင်းလႃႈ ဢဵၼ်ဢၼ်ၼႂ်းၸႂ်ယူႇၵႂႃႇတႃႇသေႇ ၶိူဝ်းတႆးမိူင်းတႆး ႁႂ်ႈပိူၼ်ႈႁၢႆလၢႆ ပေႃးဝႃႈတႆးၵေႃႉၼိုင်ႈ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇ။ ဢေႃႈၶႃႈ။ ၵွင်ၵေႃႈပဵၼ်ၵွင်ငိုၼ်းၵွင်ၶမ်းၶႃႈ၊ မွင်းၵေႃႈပဵၼ်မွင်းငိုၼ်းမွင်းၶမ်းၶႃႈ၊ သႅင်ႇၵေႃႈသႅင်ႇငိုၼ်းသႅင်ႇၶမ်းၶႃႈ၊ ၵူၼ်းၵႃႈၸွမ်းၼႆႉၼႆၵေႃႈ ၵူၼ်းမီးသိၼ်မီးထမ်းၶႃႈ။ ဢေႃႈၶႃႈ ပၼ်ႁႅင်းတူၺ်းထိုင်သေၵမ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ ၼပ်ႉယမ်ၶႃႈ ၼပ်ႉယမ်ၶႃႈ။ ၶွပ်ႈၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးႁဝ်းၵူႈၵေႃႉၶႃႈ။ ႁဵတ်းယၢမ်းၸပ်းယၢမ်း ၸပ်းဢၼ်ၶၢႆၼေႃႈ၊ ႁဵတ်းဢၼ်သၢၼ်တေႃႇတၢင်ႇ ဢေႃႈ ႁဵတ်းၶူၺ်ႈၸႂ်လႃႈလႃႈလႃႈ။ ယႃႈငိုၼ်း မွၵ်ႇယႃႈၶမ်း ႁွတ်ႈၽႅဝ်မႃးၶႃႈ။ ပီႈၼွင်ႉမႃးပွႆး ပီႈၵွၼ်းငိုၼ်းႁဝ်းၶႃႈ တီႈဝဵင်းၵဝ်ႇလၵ်း တီႈၵဝ်ႇလၵ်း ဝဵင်းတႃႈၵုင်ႈၼႆႉ တီႈၶဝ် ဢၼ်မႃးလွင်ႈမူၼ်ႈၵူၼ်းၸႂ် လၢႆးမွၵ်ႇတိၼ်မွၵ်ႇမိုဝ်းဢွၼ်ႇၼႆႉ ပဵၼ်လုင်းတႃႈၶမ်း ၸိုင်ႈတႃႇႁဝ်းၶႃႈ ဝဵင်းပၢင်လူင် မႃးလွင်ႈမူၼ်ႈပၼ်တီႈၶဝ် ၵွပ်ႈပိူဝ်ႈၼၼ်တီႈၶႃႈလႄႈ ပီႈၼွင်ႉႁဝ်းၶႃႈ ပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇ ပွတ်းတူၵ်း ၸဵမ်ၵႃႈ ႁူမ်ႈပႃးပီႈၼွင်ႉႁဝ်းၶႃႈ ဝဵင်းတႃႈၵုင်ႈ ၵူႈၸႄႈဝဵင်း ၵူႈၸႄႈတီႈ ဢၼ်မႃးႁွတ်ႈၸွမ်းၵၼ်တီႈ ပၢင်ပွႆး ၶၢႆႉသၢမ်ၼႆႉ ပီႈၵွၼ်းငိုၼ်း ႁူမ်ႈပႃးပၢင်ပွႆး သင်ႇလွင်းမႄႈယၢင်းငိုၼ်း သၢႆၶဝ်ၼၼ်ႉ ဢၼ်လႆႈမႃး လွင်ႈမူၼ်ႈၵူၼ်းၸႂ်ပၼ်ႁူဝ်ၼႆႉၼႆ ၶႅၼ်းတေႃႈ ပၼ်ႁႅင်း ပၼ်ႁႅင်းသေၵမ်းတီႈၶႃႈဢေႃႈ။ ဢေႃႈ တီႈၶႃႈ ၵမ်းၼႆႉသမ်ႉ သိုပ်ႇၽိတ်ႈမွၵ်ႇဢဝ်ထႅင်ႈ ဢၼ်ပဵၼ် ၼူၵ်ႉ ဢေႃႈ ၼူၵ်ႉပႃႈငိုၼ်းသႂ်ႁဝ်းၶႃႈ။ ဢေႃႈ တီႈၶႃႈ ဢၼ်ပဵၼ်ၼူၵ်ႉ ၸိုင်ႈလႅဝ် တီႈၼႆႈမႃး လွင်ႈမူၼ်ႈၵူၼ်းၸႂ်ပၼ် ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ပဵၼ်ၼူၵ်ႉမႄႈၸၢင်းငိုၼ်းသႂ်ႁဝ်းၶႃႈ ယႃႈယႃၸၢင်ႉႁူၵ်းတူဝ် ဝဵင်းတႃႈၵုင်ႈတီႈၶႃႈဢေႃႈ။ ပီႈၼၢင်း ပႃႈငိုၼ်းသႃႇႁဝ်းၶႃႈလႄႈ မႃးၼႄလွင်ႈတၢင်း ႁၢင်ႈလီၼူၵ်ႉႁဝ်း ယူႇယၢမ်းမိူဝ်ႈလဵဝ်ၼႆႉတီႈၶႃႈဢေႃႈ။ တူၺ်းၵႂႃႇလူး ဢလူဝ်း ႁၢင်ႈလီဝႃႈ ႁၢင်ႈလီၶႃႈယဝ်ႉ။ ဢေႃႈ ဢဝ်လွႆးလွႆးၶႃႈ ဢဝ်လွႆးလွႆးၶႃႈ ဢလူဝ်း။ ဢေႃႈၶႃႈ ပႃႈၼၢင်းမူၵ်ႇၶမ်းႁဝ်းၼႆႉၶႃႈတႄႉ ပေႃးတေဝႃႈ ဢဝ်ဢႃႇယုဝႃႈတႄႉ ဢမ်ႇပႆႇယႂ်ႇၶႃႈၵူၺ်း။ ဢေႃႈ ဢဝ်လွႆးလွႆးၶႃႈ ဢဝ်လွႆးလွႆးၶႃႈ။ ဢေႃႈ ဢေႃႈ ႁူမ်ၸူမ်းတႄႉတႄႉၶႃႈ။ ဢေႃႈၶႃႈ ဢၼ်မႃးမူၼ်ႈတူၼ်ႈၸႂ် ၵႃႈၼႄၼူၵ်ႉႁၢင်ႈလီဢွၼ်ႇယၢမ်းလဵဝ်ၼႆႉၼႆႉ ပဵၼ်ပီႈၼၢင်းမူႇၶမ်းႁဝ်းၶႃႈ ဝဵင်းၼမ်ႉလၼ်ႈၼႆႉၶႃႈဢေႃႈ။ ၸုမ်းပီႈၼွင်ႉၼမ်ႉလၼ်ႈႁဝ်းၶႃႈ ပီႈၼၢင်းမူႇၶမ်းၼႆႉၶႃႈဢေႃႈ။ လႆႈႁၼ်ယူႇ ယၢမ်းမိူဝ်ႈလဵဝ်ၼႆႉၼႆႉ ပဵၼ် ပီႈၼၢင်းမျႃႉထူၺ်ႈႁဝ်းၶႃႈၼႆႉ ယူႇၼမ်ႉလၼ်ႇၼႆႉတီႈၶႃႈဢေႃႈ။ ဢေႃႈ ဝဵင်းၼမ်ႉလၼ်ႇၼႆႉတီႈၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼၢင်းမျႃႉထူၺ်ႈဢေႃႈၶႃႈ တႄႉတႄႉၶႃႈ။